ပဵၼ်ၼႃႈသဝ်း ၽၢႆႇဢၼ်လုၵ်ႈလၢင်းၵေႃႈတၢင်းၼိုင်ႈ ၶိုင်ၶႂ်ႈၵိၼ်ၶႂ်ႈၼွၼ်း ဢုမ်ႈၶွၼ်းတွတ်ႇၼႂ်းဢူႈ ၵႆႇတူင်ႉၶွၼ်ႇၶဝ်ႈ မႄႈၼင်ႈသဝ်ယဝ်ႉ ဢုပ်ႇတေႃႇထေႃႇဢိုၼ် လဵၵ်ႉလိုၼ်းၼႃႈလုၵ်ႈ လဵၵ်ႉလႃႈလႃႈလိုၼ်းဢွၼ်ႇဢိူဝ်ႈမႄႈ လဵၵ်ႉလႃႈလႃႈလိုၼ်းဢွၼ်ႇဢိူဝ်ႈမႄႈ ၼွၼ်းမွႆႈလပ်းတႃၼႆႉၼေႃႈ။ ပေႃးဝႃႈၼွၼ်းတိုၼ်ႇၸႅင်ႈမႃးယဝ်ႉ ၸင်ႇၵွႆႈမွမ်း မွမ်းသဵင်ဢွၼ်ႇထၢၼ်ႇ ပေႃးဢူမ်ယွမ်းယွမ်းၼေႃႈ မႄႈဝၼ်းၸႃႇ ႁႃလဵင်ႉၶဝ်လုၵ်ႈလၢင်း ႁူမ်ႈတင်းသၵ်းၶေႃးသၵ်းလႅင်း ထၢၼ်ႇပွမ်ပဵၼ်ၼႃႈသဝ်း။ ထိုင်တီႈမူႇမႂ်ႇယႂ်ႇမႃးယဝ်ႉ ပႆတွမ်ၸွမ်းသဵၼ်ႈတၢင်း ၼိုင်ႈၶႅၼ်ၼႃႇ ဝႆႈဢွင်ႇ ဝႆႈဢၢင်ႈၶွၼ်ႇၶဝ်ႈ ႁဵတ်းဢႃႇႁၢၼ်မႄႈၽႃႉပၢင် ပေႃႈလႄႇၸွမ်းတီႈၸွမ်းဢဝ်ၼႆၼေႃႈ။ တူၺ်းလူး မၢင်ပွၵ်ႈ မႄႈၸဝ်ႈဢဝ်သေတႅင် ၸိင်ႇႁဵတ်းၵႂၢႆး တႅင်လၢႆးႁဵတ်းမေႃႈ ႁႂ်ႈဢၼ်ၵၢၼ်ထေႃးလဵၼ်ႈၸွမ်းသဝ်း ၵူဝ်လုၵ်ႈယိင်းလုၵ်ႈၸၢႆး လႆႈလၢဝ်လႆႈၵႆႁိူၼ်း။ မႄႈၸဝ်ႈၼွင်ႇတႃၼွင်ႇၶႃႈ ဝႃႈၸႃႇၵႆႉဢုပ်ႇလၢတ်ႈၸူးတေႃႇ တူဝ်ၵေႃႈၼွၼ်းလိူၼ်း ႁဵတ်းၵေႃႉတၢင်းလုၵ်ႈလၢင်း လုၵ်ႈယိင်းလုၵ်ႈၸၢႆး လဵၵ်ႉပႆႇယႂ်ႇၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်းၵေႃႈၼေႃႈ မႄႈၶမ်းၶိုင် ၼိုင်ႈတူင်ႉၶွၼ်း ယွၼ်ႉၶဝ်ႈလုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူၼ်းတုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်း ယၢမ်းမိူဝ်ႈဢၼ်လုၵ်ႈၼွၼ်း ဝႃႈၼႆၵေႃႈ ပႆၽၢႆႇၸွမ်းတီႈဢိူၼ်းၵေႃႈ ငွမ်ႈငႅမ်ႈ ၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈ ၸဝ်ႈတၢင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်း။ ၶူပ်ႇမိူဝ်းလၢတ်ႈတေႃႇမႄႈတင်းပေႃႈ ဢေႃႈဢေႃႈၶႃႈၶႃႈ ႁဝ်းယႃႇၵၢင်ၽၢၵ်ႇၵႆဝူၺ်း ၸင်ႇႁႂ်ႈမေႃၶဝ်ႁဵၼ်း ဢလုၵ်ႉဢၸွႆး ပေႃးၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ၽိူင်းမၼ်းတႃႉ ၵူဝ်လႆႈတူၵ်းလူမ်ၼွင်ယွၼ်းၶၢႆဢုင်ႇ မုၼ်တၶူဝ်းၵေႃႈ ပဵၼ်မႄႈႁဝ်းၼႆႉ ႁႃဢီႈသင်တႅၵ်ႈၼိူင်ႇ မဝ်ႇႁိုဝ်မီး။ သုတ်းတီႈတၢႆၽၢတ်ႇလုၵ်ႈလၢင်းယဝ်ႉပႆယဝ်ႉ ႁဝ်းတိုၵ်ႉသူတိူင်ႇၶၼ်ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇဢိူဝ်ႈၵေႃႈ ၼႅတ်ႈတိူင်ႇၵၢဝ်ႇႁႃၽြႃးၶုၼ် ပေႃႈတင်းမႄႈမႃးၵုမ်းမႃးၵႅမ်ၼႆၼေႃႈ။ ၸင်ႇဝႃႈ ၸၢဝ်းၵူၼ်းၸၢဝ်းမိူင်း တူၵ်းမႃးမွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ်။ ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႈႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႈၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေႇၸႂ်ၼႆၼေႃႈ။ ၸွင်ႇဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈသဝ်းၸမ် ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ။ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ႇၼႆၼေႃႈ။ တူၺ်းၶႃႈ လုၵ်ႈၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉဢိၵ်ႇယႂ်ႇ ၽႂ်ၵေႃႈယေႃးဝႆႈဝၢၼ်သႃႇၼႆၼေႃႈ။ သိမ်းတီႈတမ်ႇၼူတ်ႇတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ သိမ်းတီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်းသီႇတၵိတ်ႉ ထိင်းၼမ်ႉထိင်းလိၼ်ၼႆၼေႃႈ။ သိမ်းတီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ ၸဵမ်မၼ်း ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ႉၶႆႈလွႆးလွႆး ၵွႆးလၢတ်ႈၸူးဢထူး ၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်မၼ်း ႁူင်းမေႃႁူင်းဝၢၼ်းၵေႃႈ ႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇ ဢဝ်ႁုင်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး။ ၼူၼူငၢမ်းဢိူၺ်း ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶႃႈမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်းတူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶႃႈမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ သိုဝ်ႈမႂ်ႇလိုမ်းၽၢၼ်ၽၢၼ် ၶဝ်ႈသၢၼ်ဢမ်ႇတဵမ်ပုင်ႇ သၢမ်ဢမ်ႇလီ သီႇဢမ်ႇယဝ်ႉ ၵဝ်ႈဢမ်ႇထူး သၢမ်ပႆႇလီ သီႇပႆႇၵျႃႉ ႁႃႈတွႆႇလႅဝ် သၢမ်ပွၵ်ႈလီ သီႇပွၵ်ႈၸႃႉ ႁႃႈပွၵ်ႈၽိတ်းၵၼ် သၢမ်ၵေႃႉဝႃႈဢမ်ႇလီ သီႇၵေႃႉဝႃႈဢမ်ႇၵျႃႉ သုမ်းဢုမ်းမႃလၵ်ႉၶူပ်း ၵူၼ်းဢမ်ႇသူပ်း ၸၢင်ႈႁၢႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းၶႃႈ ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ လႄႈ ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com ႁူမ်ၸူမ်းႁပ်ႉတွၼ်ႈ တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈမီးတၢင်းမဵတ်ႉတႃႇတြႃးၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်ထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး မီးတၢင်းမဵတ်ႉတႃႇတြႃးပႃးသေလႄႈ လႆႈသျႄးပၼ်တၢင်းၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃသေလႄႈ ၸိူဝ်းၸႃႉလႆႈထွမ်ႇငိၼ်းယူႇတၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ၵႂႃႇၸွမ်းထွမ်ႇၸွမ်းတူၺ်း ၸွမ်းထွမ်ႇၸွမ်းငိၼ်း ၵူႈမိူဝ်ႈၵူႈဝၼ်းလႆႈ ပီႈၼွင်ႉႁဝ်းၶႃႈ တီႈၼႃႈယူႇထုပ်ႉၼေႃႈ။ ယဝ်ႉၵေႃႈ ၸွမ်းတူၺ်းၸွမ်းထွမ်ႇ ၶဝ်ႈၶွၼ်းပၼ်ႁိင်ႈၼမ်ၼမ်ၵေႃႈ သမ်ႉၶႅၼ်းလီ တေပဵၼ်ပုၼ်ႈၽွၼ်းလီၼင်ႇႁိုဝ် ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၵႅၼ်ႇ ၶိူဝ်းတႆးႁဝ်း တေလႆႈၽႄႈၸိုဝ်ႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ဢမ်ႇဝႃႈလုၵ်ႈလၢၼ်ပီႈၼွင်ႉတႆး ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇလုၵ်ႈ ၽၢတ်ႇမေး ၽၢတ်ႇပီႈၸေးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈယၢဝ်း ၼင်ႇႁိုဝ်တေဢမ်ႇလႆႈပွႆႇတၢင်းလင် ပဵၼ်ယုၵ်ႉယၢၵ်ႈယိူဝ်ႈယႃႉ ပၢႆႈပႅတ်ႈၵၼ်ၵႂႃႇတၢင်းၼႃႈသေလႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵူဝ်ဝႃႈလႆႈဝဝ်းလႆႈမွင်ၼႆလႄႈ တူၵ်းထွင်ႇဝၢၼ်ႈမိူင်းလႂ် ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ လွင်ႈတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် သင်ႇသွၼ်သုင်မႃႇ ဢေႃးဝႃႇတ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ်သေလႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်း ၶိုင်ပွင်မူၼ်ႉမႄး ထတ်းသၢင်ၵီႈလိတ်ႈပၢၼ်ၼႆႉသေလႄႈ ယုၵ်ႉယွင်ႈတၢင်းပဵၼ်ယူႇၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉၵေႃႈ လႆႈထွမ်ႇယိၼ်းၵႂၢမ်းလေႃးမုၼ်းတူၼ်ၸႂ် ပၼ်ဝႃႈ ၶၢဝ်းဢွၵ်ႇဝႃႇ ၶွင်ၸၢႆးၶုၼ်သႃႇဢွင်ႇ ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ပိူၼ်ႈမီးၸိုဝ်ႈသဵင်လိုဝ်းလင် ၼႂ်းပၢၼ်လဵဝ်ၵၼ်တင်း ၸၢႆးဢွင်ႇၶမ်းၼႄႇ ၸၢႆးသၢႆမၢဝ်းၼႄႇ ၼၢင်းၼၢင်းၼႄႇ ၼၢင်းသႅင်လိုၼ်းၶမ်းၼႄႇ ဢလူဝ်းလူဝ်းလူဝ်း ၵၢပ်ႈပၢၼ်မိူဝ်ႈႁဝ်းတိုၵ်ႉပဵၼ်မၢဝ်းဢွၼ်ႇ ဢလူဝ်းလူဝ်း လႆႈထွမ်ႇမိူဝ်ႈလႂ် မၢၵ်ႇႁူဝ်ၸႂ်မၼ်းၵီႈ ဢလူဝ်းလူဝ်း လိုမ်းၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈ ပေႃးလႆႈထွမ်ႇၵႂၢမ်းၸႃႉၸိူဝ်းၼႆႉယဝ်ႉ ႁဵတ်းႁႂ်ႈႁဝ်းသႃႇယႃႇမူၼ်ႈပျေႃႇ တင်းတူဝ်လႄႈၸႂ် ၶမ်ႈၼႂ် ႁဝ်းလႆႈယုမ်ႉယုမ်ႉယၢႆႈယၢႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းၸႃႉၸိူဝ်းၼႆႉ ပဵၼ်ၵႂၢမ်းလီၵႂၢမ်းၵျႃႉ ပဵၼ်ၶေႃႈဢေႃးဝႃႇတ လေႃးမုၼ်းတူၼ်ၸႂ် ပၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ။ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆၶႃႈ။ ဢွၼ်တၢင်းသုတ်း ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မဝ်ၵႃး ၵဵဝ်ႇၸႃး လႆႈဢဝ်ဝုတ်ႉထုငိုၼ်း ၵႂႃႇႁူမ်ႇႁွမ်းပွင် သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႇ လႆႈပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႇၸွမ်းၵၼ် ၸွမ်းၶၢဝ်းပေႃႈၸေးလေးပၢၼ်ၵဝ်ႇ လႄႈ ပီႈၼွင်ႉဢမျႃး ၵူၼ်းတင်းၼမ် ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈၶႃႈ။ ႁဝ်းၶႃႈတေၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈတီႈၵျွင်း ၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼႂ်းလိူၼ်ႁူၺ်ႈတေမႃး ဢွၼ်တၢင်းတီႈတေၶဝ်ႈဝႃႇၼိုင်ႈဝူင်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ပဵၼ်တီႈၵျၢင်ႉတီႈၵမ် ပဵၼ်တီႈၶဝ်ႈၵမ်ႇမထၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီႇသြႃႇမျၢတ်ႈ တီႈၸဝ်ႈႁဝ်းၶႃႈလႆႈလွၼ်ႇၵႂႃႇ ၵႃႇယတူဝ်ၶိင်းၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႇ ဢမ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈၵတ်းယဵၼ် တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၵူႈပီပီ တီႈႁဝ်းၶႃႈလႆႈႁူမ်ႇႁွမ်းပွင်ဝုတ်ႉထုငိုၼ်းၵၼ် ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ။ ၵူၺ်းၼႃႇဝႃႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ပဵၼ်တီႈၵျၢင်ႉတီႈၵမ် ပဵၼ်တီႈယူႇယၢၼ်ၵႆဝၢၼ်ႈႁိူၼ်းၵူၼ်း ပဵၼ်တီႈၶဝ်ႈၵမ်ႇမထၢၼ်းၸဝ်ႈႁဝ်းၶႃႈ။ မိူဝ်ႈလဵဝ် သင်ႇၶႃႇယႁၢၼ်း ၸိူဝ်းၸႃႉယူႇၼႂ်းဢိူင်ႇၼႃးသၢႆးလႄႈ တူင်ႇဝဵင်းၸႄႈဝဵင်းလီႉ ပိူၼ်ႈလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ပႃးၵၼ်ၵႂႃႇမူၼ်ႉမႄး ၵေႃႇတင်ႈႁႂ်ႈပဵၼ်တီႈလႄႇ လဵပ်ႈႁဵၼ်းလွင်ႈသႃႇသၼႃႇ တႃႇတေပဵၼ်တီႈပိုင်ႈဢိင်ဢႃးၵူဝ်း ၶွင်ဢၼႃႇၵၢတ်ႈမိူဝ်းၼႃႈ ၶွင်ၵူၼ်းဢမျႃးတင်းၼမ် ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တႃႇတီႈတေလႆႈၵႂႃႇၵုမ်ႇၵွမ်ႈၼွမ်းဝႆႈ ပဵၼ်တီႈၵျၢင်ႉလီၵမ်လီ ၶွင်ၶူးဝႃးၸဝ်ႈႁဝ်းၶႃႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ။ ဝၼ်းၼၼ်ႉၵေႃႈ တေလႆႈၽိတ်ႈပၢင်းဢဝ် ၵျွင်းတီႈယူႇၼႂ်းႁိမ်းႁွမ်း မႃးႁပ်ႉဢဝ် သၢင်ႈၵၢၼ်းၵမ်ဝႃႇ တဵၼ်းၶဝ်ႈဝႃႇ မႃးႁပ်ႉဢဝ်တူၼ်ႈငိုၼ်း တႃႇတီႈတေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 တေဢဝ် 24 ၵျွင်းၶိုၼ်ႈပႃႈၼိူဝ်ၶႃႈ။ ဢေႇတီႈသုတ်းၵေႃႈ 24 ၵျွင်း ၼင်ႇႁိုဝ်ၸဝ်ႈတႃႇၼ ၽွင်းယၢမ်း 24 ၼႆႉ ၵႃႇလၽေႃးၸၼႃႇ ၵၢင်ဝၼ်း တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ ၼင်ႇႁိုဝ်တေလႆႈတဵမ်ထူၼ်ႈၸေႇၸုင်ႇ တေလႆႈပဵၼ်ၸဝ်ႈတႃႇၼၸွမ်းၵၼ်။ ဝိၵႃႇလၽေႃးၸၼႃႇ ၼႂ်းၽွင်းယၢမ်းၵၢင်ၶမ်ႈၵၢင်ၶိုၼ်း 12 ၼႆႉ ပွင်လေႃးၵၼ်ပဵၼ် 24 ၼႆႉ ၼႂ်း 24 ၵျွင်း ပွင်လေႃးလႆႈပဵၼ်ၵၢၼ်လီၵွင်းမူးၵုသူဝ်ႇယဝ်ႉ ႁႂ်ႈၸဝ်ႈတႃႇၼ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တေလႆႈႁူမ်ႇႁွမ်းပွင်ဝုတ်ႉထုငိုၼ်း လႆႈတဵမ်ထူၼ်ႈၸေႇၸုင်ႇ ၸဵမ်မၼ်းလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ၶႂ်ႈၵိၼ်ႁႂ်ႈလႆႈၵိၼ် ၶႂ်ႈၼုင်ႈႁႂ်ႈလႆႈၼုင်ႈ။ ၶႂ်ႈတႄႇႁႂ်ႈလႆႈတႄႇ ၶႂ်ႈသၢင်ႈပႃႇရမီႇပၢၼ်ၵူၼ်း ႁႂ်ႈလႆႈသၢင်ႈႁဵတ်းႁၢင်ႈသၢင်ႈပွင်ဝႆႉ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်ၵေႃႈ ႁူမ်ႇႁွမ်းပွင်လႆႈတီႈၼၼ်ႈ။ ဢဝ်ဝတ်ႉထုငိုၼ်း သႂ်ႇထူင်သႂ်ႇထွင်ႈ ပိၵ်ႉႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် သႂ်ႇၼႃႈထူင်ထွင်ႈသေလႄႈ သူးတွင်းတိူင်ႇတေႃႇၼႃႈၶိင်းၽြႃး ၶႃႈႁဝ်း ပေႃႈထဝ်ႈဢီႈသင် မႄႈထဝ်ႈဢီႈသင် ၸၢႆးႁင် ယိင်းႁင် လုၵ်ႈလၢင်း သႂ်ႇပႃး ပီႈၼွင်ႉႁဝ်းၶႃႈ ၼင်ႇႁိုဝ်လုၵ်ႈလၢင်းႁဝ်း တေလႆႈမီးၽွင်းယၢမ်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႇႁွမ်းပွင်လႆႈ တင်းမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝတ်ႉထုငိုၼ်းၵၼ်ယဝ်ႉ မၢင်ၵေႃႉၵေႃႈ ၵႂႃႇႁူမ်ႇႁွမ်းပွင်ဝႆႉယဝ်ႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉ လွႆသၵဵတ်း သရပီး မႄႈၸူဝ်ႈ သၼ်သၢႆး ႁဝ်းၶႃႈတႄႉ ပေႃးလႆႈႁူႉၶၢဝ်ႇငၢဝ်းၼႅတ်ႈၵႂႃႇၵမ်းလဵဝ်ဢႃႈ ပေႃႈၸေးလေး ၵွပ်ႈဢီႈသင်လႃႇ ၵမ်းၵေႃႈၶမ်ႈယဝ်ႉဝႃႈ ၵမ်းၵေႃႈမိူင်းလႅင်းယဝ်ႉဝႃႈ ဢလူဝ်း ၶိင်ႇၼႃႇလီႇမွင်းယၢမ်း မၼ်းပေႉၽႂ်းၼႃႇၼေႃႈ။ ၵမ်းၵေႃႈမိူင်းလႅင်းဝႃႈ ၵမ်းၵေႃႈလပ်းသိင်ႇယဝ်ႉဝႃႈ ႁဵတ်းၵႂႃႇႁဵတ်းမႃး ဢယွႆႇၵေႃႈၼမ်ၶိုၼ်ႈ ၵူႈမိူဝ်ႈၵူႈဝၼ်း ၵူဝ်ဢမ်ႇတၼ်းလႆႈပဵၼ်ၸဝ်ႈတႃႇၼၸွမ်းၵၼ်။ ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ယူႇတၢင်းသရပီးၼႄႇ တၢင်းလွႆသၵဵတ်းၼႄႇ တၢင်းသၼ်သၢႆး ပီႈၼွင်ႉတၢင်းမေႃႇသၢင်ႇ ပီႈၼွင်ႉမေႇၵႃႉ ပီႈၼွင်ႉႁၢင်လူင် တၢင်းလွႆၶမ်း ၸႃႉၸိူဝ်းၼႆႉ မႃးႁူမ်ႇႁွမ်းပွင်ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈတီႈ ဢၼ်ၼႆႉၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ႁူမ်ႇႁွမ်းပွင်လႆႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႇႁွမ်းပွင်လႆႈတီႈၼၼ်ႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသေးယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵဵဝ်ႇၼမ်ႉတွၼ်းၽွၼ်းလီ တီႈႁဝ်းလႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ ၵေႃႈပွင်ႇဝႃႈ ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈပဵၼ်ၸဝ်ႈတႃႇၼၵေႃႈ တေႁိူဝ်ႈႁိူင်းပိူင်းသႂ် တၢင်းၵႃႇယ ဝၸီႇ မၼေႃးၵမ်ႇ တေမူတ်းတေသႂ် တေၸၢတ်ႈတေၸၢင်ႇ တၢင်းလႅင်းပၢင်ႇ လႆႈထွင်ႇပိူင်းပၼ်သေလႄႈ တၢင်းၵိၼ် တၢင်းၼုင်ႈ တၢင်းဝႆ တၢင်းယူႇၵႂႃႇၵိၼ်ၵႂႃႇ ၼႂ်းပၢၼ်ၵူၼ်း ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ တေလႆႈတဵမ်ထူၼ်ႈၸေးၸုင်ႇ ၵိူတ်ႇယူႇၼႂ်းၵႄႈၵၢင် တီႈဢမ်ႇမီးၽေးၶဵၼ်ဢၼ်ႇတရႄႇ ၼၼ်ႉၵွပ်ႈပိူဝ်ႈဝႃႈ လႆႈတႄႇတင်ႈ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း လႆႈၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼင်ႇႁိုဝ် သႃႇသၼႃႇတေႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း 5000 ပီ 5000 ပီၵႂႃႇ ဝၼ်းတႃႇမိူဝ်းၼႃႈ ပုတ်ႉထၵေႃးတမၽြႃး လႆႈၶျႃႉဝႆႉပၼ်ႁဝ်းယဝ်ႉ။ မိူၼ်ၼင်ႇၼႂ်းၵၢပ်ႈပၢၼ် ပုတ်ႉထၵေႃးတမၽြႃးပဵၼ်ၸဝ်ႈ ၵေႃႈလႆႈမီးသထေးလူင် မႁႃႇသထေးလူင် တင်းၵဝ်ႈၵေႃႉ ၵူၼ်းၸၢႆးၵဝ်ႈၵေႃႉ ၼၢင်းယိင်းထႅင်ႈၼိုင်ႈၵေႃႉ ပီႈၼွင်ႉႁဝ်းၶႃႈ တီႈပိူၼ်ႈလႆႈၵမ်ႉထွၵ်ႈပုတ်ႉထၽႃႇသႃႇ ႁႂ်ႈပုတ်ႉထၽႃႇသႃႇသႃႇသၼႃႇ လႆႈႁိူဝ်ႈႁိူင်းမႃးထိုင် တေႃႇပေႃးထိုင် 2566 ပီ 2566 ဝႃႇ ၼႂ်းပီၼႆႉ ပီႈၼွင်ႉႁဝ်းၶႃႈ မီးမႁႃႇသထေးလူင် ထၼၼ်းၶျႆးၶႃႈ၊ မႁႃႇသထေးလူင် ယသ၊ မႁႃႇသထေးလူင် သုမၼ၊ မႁႃႇသထေးလူင် ၶျတိသသ၊ မႁႃႇသထေးလူင် ဢၼႃႇထပိၼ်ႇတိၵ၊ မႁႃႇသထေးလူင် မဵၼ်ႇထၵ၊ မႁႃႇသထေးလူင် ၸေႃးတိၵ၊ မႁႃႇသထေးလူင် သုမင်ႇၵလႃႇ၊ ယဝ်ႉၵေႃႈ မႁႃႇသထေးလူင် တီႈပဵၼ်မႁႃႇဢုပႃႇသိၵႃႇၵေႃႈ ၼၢင်းဝိသႃႇၶႃႇ တီႈလႆႈၵမ်ႉထွၵ်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁဵတ်းႁႂ်ႈသႃႇသၼႃႇ ႁိူဝ်ႈႁိူင်းပိူင်းသႂ်မႃး တေႃႇပေႃးထိုင်မိူဝ်ႈလဵဝ်ႁၼ်ႉ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ မိူၼ်ၼင်ႇၵၼ်ၶႃႈ။ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းၶႃႈလႆႈလူႇၵၢပ်ႈဢၢပ်ႈၸွမ်းပၼ် သြႃႇလီသြႃႇၵျႃႉ ၸိူဝ်းၸႃႉပိူၼ်ႈမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ႁပ်ႉဢဝ်ၶူဝ်းလူႇ ၶွင်ၵိၼ်ၶွင်တၢၼ်း တီႈႁဝ်းသေလႄႈ ပိူၼ်ႈလႆႈဝူၺ်ႇမဵတ်ႉတႃႇ ၸႃႇၵ ၸႅၵ်ႇၵႂႃႇထႅင်ႈ ၵူႈတီႈၵူႈတၢင်း။ ၵုသူဝ်ႇၼၼ်ႉ တေပဵၼ်မႁႃႇၵုသူဝ်ႇ ဢၼ်ယႂ်ႇလူင် တႃႇပုၼ်ႈပုၼ်ႈၽွၼ်း ၵေႃႉတီႈလႆႈပဵၼ်ၸဝ်ႈတႃႇၼၸွမ်းၵၼ်။ ပေႃးၸိူင်ႉၼင်ႇၼၼ် တေဢဝ်ဝၼ်းမိူဝ်ႈလဵဝ်ၼႆႉၵႂႃႇ။ ၶႃႈႁဝ်းၵေႃႈ တေဢဝ်ၵႂႃႇလူႇၵႃႇဢၢပ်ႇ လိူၼ်တေမႃးၼေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 23 ၶႃႈ ၼႂ်း 7 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈလိ မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇ ဢၢင်ႈၶၢဝ်ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းၶႃႈ ယူႇၼႂ်းသဵၼ်ႈတၢင်း မႄႈတႅင် ၵဵင်းလၢဝ် တေၺႃးၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်း ၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႉ တီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉ တီႈၵျေႃႇလႄးၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မွင်ၵေႃႉၵေႃႈ သုၵ်ႉယုင်ႈလွင်ႈၼႃႈၵၢၼ်ၼႄႇ ဢမ်ႇမီးၽွင်းယၢမ်းလႆႈၵႂႃႇၵၢၼ်ၵႂႃႇၵျွင်းၼႄႇ။ လုၵ်ႈလၢင်းလုၵ်ႈလၢၼ် ယူႇတၢင်ႇဝၢၼ်ႈတၢင်ႇမိူင်းဝႃႈ ယူႇမိူင်းၶႄႇ မိူင်းၵလႃး မိူင်းၵျႃႇပၢၼ်ႇ ဢမေႇရိၵၢၼ်ႇ ဢင်းၵိတ်ႉ ဝႃႈၸႃႉၸိူဝ်းၼႆႉ မွင်ၵေႃႉၵေႃႈ ယူႇယၢၼ်ၵႆ ယူႇၼႂ်းၼမ်ႉပၢင်ႇလၢႆႇ မွင်ၵေႃႉ ယူႇတၢင်းမိူင်းထႆး ပွတ်းၸၢၼ်းပွတ်းၵၢင်ပုၼ်ႉ ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈပွင်ၵၢၼ်လီၵွင်မူႇၵုသူဝ်ႇ ပဵၼ်ပုၼ်ႈၽွၼ်းလီၶႃႈ တီႈဢဝ်ၵၢၼ်ၵုသူဝ်ႇၽွၼ်းလီ မႃးၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၺႃႇတိၵႃႇယူႇၸမ် တီႈႁဝ်းၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႈၶၢဝ် ၶွင်တႄႉတႄႉၵေႃႈ ႁူမ်ႈႁွမ်းပွင်ၵၼ်လႆႈ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃႈ ပေႃႈတၢင်းဝၼ်းဢွၵ်ႇဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႈၶၢဝ် မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၽႂ်ၸပ်းတဵၼ်းလႆႈ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ႁဵတ်းဢီႈသင်လီ ဢမ်ႇလီ ႁဵတ်းဢီႈသင်ၶႃႈ။ မိူဝ်ႈၽုၵ်ႈ တေႁဵတ်းဢီႈသင်လီဢေႃႈ။ တေလဵင်ႉၸဝ်ႈတီႈလႆႈဝၼ်းလႂ် သိုဝ်ႉလူတ်ႉလႃးၵႃးၶီႇ တေႃႇပီႈၸေး ၽၢၵ်ႇၼိူဝ်ပၢၼ်ႇငိုၼ်းလႆႈဝၼ်းလႂ် ၶၢႆႉတီႈယူႇတီႈၵိၼ်တီႈသဝ်း တေလူင်းၼႃႈၵၢၼ်လႂ် မႂ်ႇလႆႈဝၼ်းလႂ်။ တေသိုဝ်ႉလူတ်ႉလႃးၵႃးၶီႇမႂ်ႇဢေႃႈ။ တေပုၵ်းႁိူၼ်းလႆႈလိူၼ်လႂ်ၶႃႈ။ တဵမ်ၸႂ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ယွၼ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလီတေၵျႃႉ လီသေဢွၼ်တွၼ်းသေၵဝ်ႇ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ။ ထွမ်ႇယိၼ်းၵႂၢမ်း ၸၢႆးၶုၼ်သႃႇဢွင်ႇ ထႅင်ႈပုၵ်ႈၼိုင်ႈၶႃႈ။ လိူဝ်သေၼွင်ႉၼၼ်ႉ ဢမ်ႇႁၵ်ႉၽႂ်ထႅင်ႈယဝ်ႉဢႃႈ။ မၢၵ်ႇႁူဝ်ၸႂ်ၵူၼ်းၸၢႆး တီႈမၼ်းႁၵ်ႉတႄႉ ပေႉၸႂ်လႆႈၵူႈလွင်ႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယႃႇယုမ်ႇၵႂၢမ်းပိူၼ်ႈသေ ၸမ်ၸႂ်ႁဝ်းပၢႆႈၵႂႃႇၼႃႈ။ ၼိူဝ်သိင်ႇၵႂၢင်ႈၼႆႉ တေလႆႈမီးၵေႃႉၼိုင်ႈ ၸၢႆးဢမ်ႇႁပ်ႉႁႂ်ႈထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႉလဵဝ် ႁပ်ႉႁႂ်ႈ။ ယႃႇထွမ်ႇၵႂၢမ်းပိူၼ်ႈသေ ၵဝ်ၸၢႆးႁဝ်း တူၵ်းၼမ်ႉတႃၼႃႈ။ သူ ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ဢွၼ်ဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ႁွင်ႈဢိူၼ်ႈယူႇၸမ်ႁိမ်းၵၼ်။ ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ယႃႇယုမ်ႇၵႂၢမ်းပိူၼ်ႈသေ ၸမ်ၸႂ်ႁဝ်း ပၢႆႈၵႂႃႇၼႃႈ။ လိူဝ်သေၼွင်ႉၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ဢဝ်ၸႂ်ႁဝ်း တူၵ်းၼမ်ႉတႃၼႃႈ။ သူပၢၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၸိုင် ထွမ်ႇဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ႁွင်ႈဢိူၼ်ႈယူႇၸမ်ႁိမ်းၵၼ်။ ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသေလႄႈ ၸွႆႈၵၼ်မႃးထွမ်ႇငိၼ်း ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ သိုပ်ႇသၢၼ်တိုဝ်းၵမ် ပိုၼ်ၽႄပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ လိူဝ်သေၼွင်ႉၼၼ်ႉ ဢမ်ႇႁၵ်ႉၽႂ်ထႅင်ႈ ဢၼ်ၼႆႉၵေႃႈ တၢင်းတီႈပဵၼ်လုၵ်ႈၵူၼ်းၸၢႆး ႁၵ်ႉတႄႉပေႉၸႂ်လႆႈၼႆလႄႈ ၸင်ႇၵွႆႈလႆႈမႃးတႅပ်းတတ်းၸႂ် ယူႇၵၼ်ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၸွမ်းၵၼ် ၵူမ်ႈၵွမ်ႈၼွမ်းဝႆႈသေလႄႈ ပၼ်ဢဵၼ်ပၼ်ႁႅင်း ၵူႈၼႃႈႁိူၼ်းတႃယေးၶႃႈ ႁၵ်ႉၵၼ်ပႅင်းၵၼ်ၼမ် ၵၢမ်ႇၵဵဝ်ႇၸတႃႇဝႃႇသၼႃႇ ဢလၢင်းၵုသူဝ်ႇ ၶွင်တၢင်းပဵၼ်ၵူၼ်းၶႃႈ ၵုသူဝ်ႇလႄႈ ဢၵုသူဝ်ႇၼၼ်ႉ မၼ်းယူႇတီႈႁဝ်းၶႃႈ ႁဵတ်းႁၢင်ႈသၢင်ႈပွင်ၵၼ်မႃး။ တၢင်းၵဵဝ်ႇၸႃႇဢၼ်ဝႃႈၼၼ်ႉၵေႃႈ ၵႆႉၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ၽူဝ်လႄႈမေး မေးလႄႈၽူဝ် ဢမ်ႇၸႂ်ႈဝႃႈ မေးတေၵႂႃႇၵျွင်း ၽူဝ်တေၵႂႃႇလႄႇလဝ်ႈ ၽူဝ်တေၵႂႃႇၵျွင်း မေးတေၵႂႃႇပဵၼ်တမ်ႇငႃႇ ၸႃႉၸိူဝ်းၼႆႉ ၵမ်းလိုၼ်းသုတ်းမႃးၵေႃႈ လႆႈပဵၼ်ႁၢင်ႈပဵၼ်ငၢႆႈ တႅၵ်ႇယၢႆႈၵၼ်သေလႄႈ ႁဵတ်းႁႂ်ႈလုၵ်ႈလၢင်း လႆႈၽၢၼ်ပေႃႈၽၢၼ်မႄႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ၼႂ်းပၢၼ်ၵူၼ်း ဢမ်ႇၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ မီးတၢင်းမဵတ်ႉတႃႇတေႃႇၵၼ်သေလႄႈ ဢၼ်လႂ်လီ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ဢၼ်လႂ်တၢၼ်ႇလီလႆႈသေႃႉသူၼ်းသေလႄႈ ၸွႆႈထႅမ်တေႃႇၵၼ်ၵေႃႈ ၶတ်းၸႂ်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေးၶႃႈ။ ၵူၼ်းၵေႃႉလဵဝ် မၼ်းၵေႃႈဢမ်ႇပဵၼ်ၼႃႈႁိူၼ်း၊ ႁိူၼ်းလဵဝ် မၼ်းၵေႃႈဢမ်ႇပဵၼ်ၼႃႈဝၢၼ်ႈ၊ ဝၢၼ်ႈလဵဝ် မၼ်းၵေႃႈဢမ်ႇပဵၼ်ၼႃႈမိူင်း၊ မိူင်းလဵဝ် မၼ်းၵေႃႈဢမ်ႇပဵၼ်ၸိူဝ်ႉပဵၼ်ၶိူဝ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈသီႇၵေႇသေႇၼေႇ သမ်ႇမုၵ်ႉယႃႉ တဝ်ႈၵဝ်ႈတေႃႇၵၼ်သေလႄႈ ဢဝ်ပေႉဢဝ်ၵၢၼ်ႉတေႃႇၵၼ် ဢမ်ႇမီးၽွၼ်းလီၶႃႈ။ ၶိူဝ်းလဵဝ်ၵၼ် ၽႃႇသႃႇလဵဝ်ၵၼ် ပီႈၼွင်ႉလဵဝ်ၵၼ် ဝၢၼ်ႈလဵဝ်ၵၼ် မိူင်းလဵဝ်ၵၼ် တၢင်းၽွမ်ႉၽဵင်ႇၽွမ်ႉႁူမ်ႈ မီးတၢင်းမဵတ်ႉတႃႇ ၸွႆႈထႅမ်တေႃႇၵၼ် ၼၼ်ႉၶႃႈယဝ်ႉ။ ၶိူဝ်းႁဝ်းတေၶိုၼ်ႈယႂ်ႇ မၼ်ႈၵိုမ်းယုၵ်ႉယွင်ႈ တၢင်းပဵၼ်ယူႇၶွင်ၶိူဝ်းတႆးႁဝ်း ႁဝ်းလူဝ်ႇလႆႈ တႃႇတီႈတေတုၵ်းတေယွၼ်းတေႃႇၽြႃး။ ၵွပ်ႈပိူဝ်ႈဝႃႈ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီးၼင်ႇႁိုဝ် ႁဝ်းမီးၼင်ႇၼၼ်ၶႃႈ။ ပိူၼ်ႈမီး 32 ပိူင် ႁဝ်းၵေႃႈမီး 32 ပိူင် မိူၼ်ၼင်ႇပိူၼ်ႈ။ ၵူၺ်းၼႃႇဝႃႈ ပိင်ႇၺႃႇ တၢင်းႁူႉတၢင်းမေႃ တၢင်းလႅတ်းသႅဝ်း လွၵ်းလၢႆးလွၵ်းလဵၼ်ႈ လူဝ်ႇလႆႈလဵပ်ႈႁဵၼ်းယူႇတႃႇသေႇၼေႃႈ။ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမိူင်းငၢႆး ပီႈၼွင်ႉၼႃးဝၢႆ ပီႈၼွင်ႉမိူင်းၼႃး ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထုငိုၼ်းလႆႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပဵၵ်ႉၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ ပေႃးတႅမ်ႈပဵၼ်လိၵ်ႈထႆးၵေႃႈ သႂ်ႇဝႃႈ ထိုင်ပေႃႈၸေးလေးပၢၼ်ၵဝ်ႈပႃး။ ထွမ်ႇယိၼ်းတၢင်းႁူင်းပွႆႇသဵင်ဢေႃႈ၊ ထွမ်ႇယိၼ်းတၢင်းၼႃႈၾဵတ်ႉပုၵ်ႉ ဢူဝ်းထွပ်ႉဢေႃႈ၊ ၼႃႈၾဵတ်ႉပုၵ်ႉတႆးထႆးဢေႃႈ၊ ထွမ်ႇယိၼ်းတၢင်းၼႃႈယူႇထုပ်ႉပၢၼ်ၵဝ်ႇဢေႃႈ။ တႅမ်ႈမႃးပႃးၵေႃႈ သမ်ႉတေပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ ၼႃႇမၸိုဝ်ႈသဵင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈပဵၼ်ၸဝ်ႈတႃႇၼ တီႈလႆႈပဵၼ်ၸဝ်ႈသတ်ႉထႃႇ ၶႃႈႁဝ်းတေလႆႈမႃး ဝူၺ်ႇမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် ပီႈၼွင်ႉႁဝ်းၶႃႈၼေႃႈ။ တႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ သမ်ႉၶႅၼ်းလီၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ တူဝ်တႅမ်ႈ တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး ၶွင်ၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႇၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႇ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ၼႂ်းဝဵင်းႁႅင်ဢေႃႈ ပီႈၼွင်ႉတၢင်းဝဵင်းႁႅင်ၼေႃႈ မႃးတီႈဝၢၼ်ႈပႃႇၽႆး တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တၢင်းမူင်းပွၵ်ႉ သၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ယဝ်ႉၵေႃႈ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် ပီႈၼွင်ႉပၢင်ၵမ်ႉၵေႃႇ မိူင်းတေႃႉမိူင်းထႃး ၵဵဝ်ႇၸႃးမႃးၵၼ် ၼႂ်းဝဵင်းပဵင်းလူင်ၼေႃႈ မႃးတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၵဵင်းႁၢႆးဢေႃႈ မႄႈသူၺ် လွႆဝႃးဝီး လွႆၸၢင်ႉ ၵေႃႈၵႂႃႇတီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉ ႁဝ်းၶႃႈလႆႈမႃးႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 21 ၶႃႈ လိူၼ်ပီႈၼွင်ႉတႆး ၼႂ်းသႃႇသၼႃႇၵေႃႈ တေပဵၼ်လိူၼ် 8 မႂ်ႇပထမ မႂ်ႇၶိုၼ်ႈ 4 ၶမ်ႈၶႃႈ။ တၢင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉၼေႃႈ။ ပေႃးပဵၼ်လိူၼ် 8 ဢမ်ႇဝႃႈ 8 ပထမ တုတိယၵေႃႈယဝ်ႉ လိူၼ် 8 သွင်ႁူၺ်ႇႁူၺ်ႇလဵဝ်ၵေႃႈယဝ်ႉ ၵူၺ်းၼႃႇ ပီၼႆႉပဵၼ်တုတိယဝႃႇ တေၶဝ်ႈဝႃႇလိူၼ် 8 ႁူၺ်ႇတီႈသွင် ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 8 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈမိူင်းထႆးၶႃႈ။ ပုတ်ႉတႁူး ၸိူဝ်ႉၶိူဝ်းတႆးႁဝ်း ပိူၼ်ႈလဵၵ်ႉၵၼ်ငိူင်ႉဝႄႈ ဢမ်ႇႁႂ်ႈမီးပွႆး တီႈပဵၼ်ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပုတ်ႉတႁူး ပိူၼ်ႈလဵၵ်ႉၵၼ်ငိူင်ႉဝႄႈယိူၼ်ႉဝႆႉၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင် လွင်ႈမႃႇသႃႇပၢင်သွမ်း ငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇၶႃႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပႄႇၸေး ဢမ်ႇလီၵႂႃႇတၢင်း ၼိူဝ်ၶႃႈ တၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉ ဝဵၵ်ႈၸွၼ်ႉၶုတ်းယႃႉ ထူမ်ၼႃႈလိၼ်ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ယိူၼ်ႉဝႆႉၶႃႈ လွင်ႈၼႆႉ မိူဝ်ႈၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းၵဝ်ႈၵွင်ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင်ၵႂႃႇ ၽွၼ်းလီတေမျၢတ်ႈထွင်မျွၵ်ႉပၼ်ႁဝ်း ႁႂ်ႈႁဝ်းလႆႈယူႇလီမၢၵ်ႈမီးၵႂႃႇၼႃႈ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 10 ဢူဝ်ႈ ထလိတ်ႉထေႃးယၢမ်း တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ် တီႈပိူၼ်ႈၵူႈႁိမ်ႁဝ်းၵႂႃႇ ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇသီႇသူပ်း ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ပႃး တေပဵၼ်ပုၼ်ႈၽွၼ်းလီၶႃႈ။ ၽႃႈတီႈသႅင်ႇ တၢင်းႁိူင်းပိုင်ႈသႂ် ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသႃႇ ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႇၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ်တီႈသဝ်း ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ၶႂၼ်ၽႂ်ပၢႆႈမိူဝ်ႈလႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ သႂ်ႇၽုၼ်ႇသႂ်ႇပုၺ်ၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ပုၼ်ႈၽွၼ်းလီၼေႃႈ။ မႄႈလဵင်ႉတီႈယူႇတၢင်းလမ်းပုၼ်း ပေႃႈလဵင်ႉတီႈယူႇတၢင်းလွႆဢိၼ်းထၼူၼ်း ပီႈၼွင်ႉၸိူဝ်းၸႃႉယူႇတၢင်းမႄႈၸူဝ်ႈသၼ်သၢႆး ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၵၼ် တၢင်းမိူင်းၽၢင်ပႃး တၢင်းဝဵင်းပႃႇပဝ်ႇပႃး ၸူမ်းၸွမ်းၶႃႈ။ ပီႈၼွင်ႉႁဝ်း လႆႈယုၵ်ႉယွင်ႈတၢင်းပဵၼ်ယူႇ ၼမ်ၶၢမ်ႇၵျူဝ်းၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် လႆႈၸၢမ်ႇၸေႇၸိမ်ႇ ငိုၼ်းသႅၼ်ငိုၼ်းလၢၼ်ႉၵၼ် လႆႈမီးႁိူၼ်းမီးယေး မီးပိတ်ႉၸေး မီးတၢင်းမၼ်ႈၵိုမ်း ၶႃႈႁဝ်းၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း ပၢႆပေႃးပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၼႆႉ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉၵႃႉၶၢႆၶူဝ်းၵုၼ်ႇ ၶႅမ်ႉလီၼႃႇ ပဵၼ်ဝၼ်းႁူဝ်ဢွၵ်ႇ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႉၸွၵ်ႇ ၵူဝ်းၵၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း လႆႈတီႈလဵဝ်ဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉ ၵႂႃႇတီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵင်ႇ ၵႂႃႇတီႈၵိဝ်ႇပၢဝ်ႉ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်ၵၼ် တင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ်ၵဵင်းသႅၼ်ဢေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်လႆႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်းၼၼ်ႉၶႃႈ တေမီးတီႈၼၼ်ႈတီႈလဵဝ်ၼေႃႈ။ ဝဵင်းၵဵင်းႁၢႆးဢေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ ၸိုဝ်ႈဝႃႈ သႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တေမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ယဝ်ႉၵေႃႈ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ် ပေႃးၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ တေဢဝ်ၼႆႉၵႂႃႇၼႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈလႄႈ တႃႇတီႈတေဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ ၼႂ်းၽွင်းယၢမ်း လိူၼ် 8 မႂ်ႇပထမ 8 မႂ်ႇႁူၺ်ႇတီႈ 1 ၼႆႉၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 23 ဝၼ်းၸၼေႇ ဝၼ်းသဝ်တီႈ 24 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 ပုၵ်ႉတွင်ႇႁုင်ႈ ဝၼ်းပုတ်ႉတီႈ 28 သွၵ်ႉၵျႃႇ ဝၼ်းသုၵ်းတီႈ 30 ၸႃႉၸိူဝ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ လိူၼ် 8 မႂ်ႇ 15 ၶမ်ႈ လိူၼ် 8 မူၼ်း 8 ပထမ တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဝၼ်းၼၼ်ႉ တေပဵၼ်လိူၼ် 8 ႁူၺ်ႈတီႈ 1 ၶႃႈ။ ၽူႈမီးတၢင်းသတ်ႉထႃး ၸေႇတၼႃႇ ၸဵမ်ဝႃႇသၼႃႇ ထုၵ်ႇၵုသူဝ်ႇထိုင်ၵေႃႈ တေလႆႈပုၵ်ႈၸေႃႇၵူဝ်းၵွႆႇတႆႈၵၼ် လိူၼ် 8 2 ႁူၺ်ႈ ပီၼႆႉ ပေႃးၸိူင်ႉၼင်ႇၼၼ် လိူၼ် 8 မူၼ်း ႁူၺ်ႈတီႈ 1 တေၵႂႃႇမူၼ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ။ ပေႃႈမႄႈ တႆႈပၼ်လုၵ်ႈပၼ်လၢင်း တႆႈပၼ်လုၵ်ႈပၼ်လၢၼ် လုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸိူဝ်ႉၸၢတ်ႈ တူၵ်းယၢပ်ႇတူၵ်းၵိၼ်းယူႇၼႆႉ ၺႃးတီႉၺႃးၺွပ်းယူႇတီႈ ဢမ်ႇမီးတၢင်းၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၼႄႇ ႁၢမ်းၵၢၼ်ႁၢမ်းငၢၼ်းၼႄႇ ႁဵၼ်းလိၵ်ႈႁဵၼ်းလၢႆး ဢမ်ႇၶႅၼ်ႇဢမ်ႇလူင်ႉလႅၼ်ႇၼႄႇ တိုဝ်ႉတိုဝ်ႉတၼ်တၼ် ဝႃႈယၢပ်ႇဝႃႈယၢပ်ႇၼႄႇ။ လိူၼ်မူၼ်း မီးဢႃႇၼႃႇတေႃႇၼၢမ်ႇၵၢမ်ႇၶဵဝ် ၸတႃႇတၢင်းပဵၼ်ယူႇ ၶွင်ၵူၼ်းႁဝ်း တီႈယူႇၼႂ်းၵမ်ႇၽႃႇလေႃးၵ ၵွပ်ႈပိူဝ်ႈၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်မူၼ်းၵေႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မၢၵ်ႈ ၵူဝ်းၵွႆႇတႆႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ ပေႃးၵူၺ်းၼႃႇဝႃႈ ပေႃးယူႇတၢင်းမိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြပတႅင်းၵေႃႈ ၵႂႃႇတီႈ သုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈၼေႃႈ။ မိူဝ်ႈၽုၵ်ႈတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 22 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ လိူၼ်ပီႈၼွင်ႉတႆးႁဝ်းၶႃႈၼေႃႈ ၼႂ်းသႃႇသၼႃႇ တေပဵၼ်လိူၼ် 8 မႂ်ႇပထမ လိူၼ် 8 မႂ်ႇ 5 ၶမ်ႈ တင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ပွတ်းႁွင်ႇ ၸႄႈတွၼ်ႈၼၢၼ်း တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ ၵျႃႇသပတေး ဝၼ်းၽတ်း ဝၼ်းမိူဝ်ႈၽုၵ်ႈၶႃႈ ဢမ်ႇၸႂ်ႈဝၼ်းပႅတ်ႈ ၵူၺ်းၼႃႇ ၼမ်ႉမျၢတ်ႈၼမ်ႉတွၼ်း ၵေႃႈဢမ်ႇတဵမ်ပၢၵ်ႇ ဢမ်ႇပူၼ်ႉပၢၵ်ႇၼႆလႄႈ မွင်မဵဝ်းႁဵတ်းလႆႈ မွင်မဵဝ်းၵေႃႈဢမ်ႇလီတေၸႃႉႁဵတ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉ လဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႅၵ်ႈယဝ်ႉ ၼႂ်းဝၼ်းမိူဝ်ႈၽုၵ်ႈ တေမီးဢမျၢတ်ႈၼမ်ႉတွၼ်းၼၼ်ႉၵေႃႈ လွင်ႈတေၸႃႉ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ သမ်ႉၶႅၼ်းလီၶႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇတီႈတေလူင်းမိုဝ်းႁဵတ်း ပီႈၼွင်ႉႁဝ်းၶႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်ဝၼ်းမႁႃႇသရေႃးၵ ပႃႇၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ၼၼ်ႉၼႃႇ။ ပၢႆပေႃးပဵၼ်ဝၼ်းပုၼ်ႉၼတိတ်ႉထိ တေၸႃႉႁဵၼ်းႁူႉ ပၢႆႁူႉပၢႆမေႃ လွင်ႈႁႆႈလွင်ႈတိုင် လွင်ႈတႅမ်ႈလွင်ႈႁေႃး တေၸႃႉႁဵၼ်းႁူႉ လွင်ႈႁေႃႈလေႃႉႁေႃႈၵႃး ၶႅမ်ႉလီၼႃႇၶႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ ႁပ်ႉလုၵ်ႈၵိၼ်ၸၢင်ႈ တေၸႃႉပဵၼ်လုၵ်ႈၵိၼ်ၸၢင်ႈပိူၼ်ႈ လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၸႃႉၸိူဝ်းၼႆႉ ၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်းမိူဝ်ႈၽုၵ်ႈ 9 မူင်းၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး၊ ယဝ်ႉၵေႃႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး။ ၶိင်ႇၼႃႇလီႇၵွင်မွင်းယၢမ်း ပေႉလုၵ်ႈဝၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႉၶႃႈ။ ယဝ်ႉၵေႃႈ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ် တီႈဝၢၼ်ႈမႆႉငႄႉလွႆၶေႃၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုမ်မိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်မိုဝ်းဝႆႉပၼ်ယဝ်ႉ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝဵင်းၵဵင်းမႆႇ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉဢေႃႈ ပေႃႈၸေးလေး တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းပႃးၶႃႈ လႆႈၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း မိူင်းတႆးလႄႈမိူင်းထႆးၶႃႈၼေႃႈ ဝၼ်းသွၵ်ႉၵျႃႇတီႈ 23 ၸၼေႇတီႈ 24 သွၵ်ႉၵျႃႇတီႈ 30 လႆႈလီၼႃႇၶႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶဵဝ် ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ လီၼႃႇၶႃႈ ပီႈၼွင်ႉႁဝ်းၶႃႈ။ သိုဝ်ႉလူတ်ႉလႃးၵႃးၶီႇၼေႃႈ သွၵ်ႉၵျႃႇတီႈ 23 ၸၼေႇတီႈ 24 တၼင်းၼူၺ်ႇတီႈ 25 ပွၵ်ႉတွင်ႁူးတီႈ 28 သွၵ်ႉၵျႃႇတီႈ 30 လႄႈ ဝၼ်းလိူၼ်ပႅတ်ႇမူၼ်း ပထမ တၼင်းၼူၺ်ႇ ဝၼ်းတိတ်ႉတီႈ 2 ၼၼ်ႉၵေႃႈ လႆႈလီၼႃႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ် 8 ၼၼ်ႉၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ဝၼ်းပွၵ်ႉတွင်ႁူး ၵေႃႉၵိူတ်ႇပဵၼ်ယႃႇႁူႉ ပွၵ်ႉတွင်ႁူးၵၢင်ၶိုၼ်း ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵေႃႉပဵၼ်ပွၵ်ႉတွင်ႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႉတွင်ႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပွၵ်ႉတွင်ႁူးလႄႈ ပွၵ်ႉတွင်ႁူးၵၢင်ဝၼ်းလႄႈၵၢင်ၶိုၼ်း ဢမ်ႇလီၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတွင်ႁူးၶိုၼ်း ငိူင်ႉဝႄႈၵၼ်ၶႃႈ။ ပဵၼ်တၢင်းၵျၢင်ႉၵမ်ၼပ်ႉယမ် မီးမႃးၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေးယဝ်ႉ ၶႅၼ်းတေႃႈ ၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူဝ်ယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၵျူဝ်းလူင်းမႃး ၵျွၼ်ႇမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈၸေႇၸုင်ႇ ၶိုၼ်ႈယႂ်ႇမႂ်ႇသုင် လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သမ်ႇမၵၢင်ႇၶေႇလူႇ တူႈၵႂႃႇၼင်ႇ မတိၶျႃႇၵေႇၵူႇ ၵၢၼ်ႇၸမႃႇ ၽိတ်းသူၼ်းၼႄ တူႈယႃႇလႄႈ တေပဵၼ်ယႃႇၸွႆႈၵႃႈလႄႈၼႄႇ ၸႂ်ၸဝ်ႈၵလီလူႇၼႃႇ ၸႂ်ယႃႇသီႇလူႇၵူၺ်း မတီႈတေႃႇ ၵူႈဝၼ်းၼႆႉလႄႈ ဢတူၺ်းၸီႇၸီႇ တၼ်ႇတယႃႇ သူးတွင်းၵႄႇပႃးသေ ၸႂ်ၵႂႃႇၵႃႈ ဝိၸိ ဝႃႈတီႈၺႃးတႃႇၸႂ်ပႃးသေ သုတ်ႉတႃႇ